မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းသုၵ်းၼႃႇၼေႃႈ၊ ၶၢဝ်းယၢမ်း 10 မူင်း 5 ၼႃးထီးၶႃႈ။ ၶမ်ႈၶိုၼ်းၼႆႉၼေႃႈ ၶၢဝ်ႇၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပလိၵ်ႈမၢၼ်ႈ လူႉတၢႆသွင်ၵေႃႉ တီႈၸႄႈဝဵင်းပၢင်လွင်း ၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ပၢင်တိုၵ်း ၼႂ်းၸႄႈဝဵင်းယႃႉတေႉတွင်ႇ ႁၢဝ်ႈႁႅင်း လႄႈ ၵူၼ်းဝၢၼ်ႈ လႆႈမၢတ်ႇၸဵပ်း ယွၼ်ႉပၢင်တိုၵ်း သီႇၵေႃႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ထႆးပၼ်မိူင်းႁူမ်ႈတုမ် ၵူႈႁိမ်ငိုၼ်း ၼႆၼေႃႈ 44 လၢၼ်ႉတေႃႇလႃႇ ၼႆၼေႃႈ တႃႇၸႂ်ႉတိုဝ်း ၼႂ်းၵၢၼ်ၾႆးၾႃႉ ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း ၼႆၼေႃႈ သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉ ၶၢဝ်ႇၸၢႆးၼုမ်ႇ ၼႆၼေႃႈ သင်ဝႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇ ထႅင်ႈၵမ်းၼိုင်ႈ ၼႆၼေႃႈ ပဵၼ်ဢၼ်ဝႃႈ ပၼ်ႁႅင်း ၶျွင်ႈယူႇထုပ်ႉ ၶၢဝ်ႇၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၶႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၼႆၼေႃႈ ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶၢဝ်ႇၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်း ၼႆၶႃႈၼေႃႈ။ ပလိၵ်ႈမၢၼ်ႈ တၢႆသွင်ၵေႃႉ ၵူၼ်းမၢတ်ႇၸဵပ်း ၼိုင်ႈၵေႃႉ ယွၼ်ႉပလိၵ်ႈမၢၼ်ႈ မဝ်းလဝ်ႈယဝ်ႉ ဢဝ်မၢၵ်ႇပွမ်းလဵၼ်ႈ။ ပလိၵ်ႈမၢၼ်ႈ လႄႈ ၵူၼ်းမိူင်း ၵိၼ်ပီႇယႃႇ လဝ်ႈ တီႈၼႂ်း လၢၼ်ႉၵႅတ်ႉၶူၼ်ႁူဝ် တီႈၼိုင်ႈ ၼႆၼေႃႈ ၼႂ်းဢိူင်ႇသီႇၵိပ်ႇ ၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်းသေ ပလိၵ်ႈမၢၼ်ႈၵေႃႉၼိုင်ႈ ထုၵ်ႇမၢၵ်ႇပွမ်း ဢွၵ်ႇမႃးလဵၼ်ႈလႄႈ ႁဵတ်းႁႂ်ႈမၢၵ်ႇတႅၵ်ႇ တိူဝ်ႉၸပ်းၺႃး ၵူၼ်းဢၼ်မီးၼႂ်းပၢင်လဝ်ႈပီႇယႃႇ ၼႆယဝ်ႉ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 2020 လိူၼ် 8 လွင်ႈ 11 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၶိုၼ်း မွၵ်ႈ 9 မူင်းၼၼ်ႉၼႃႇ ပလိၵ်ႈမၢၼ်ႈသွင်ၵေႃႉလႄႈ မွင်ႇၸေႃႇ ၸဝ်ႈလၢၼ်ႉၵႅတ်ႉၶူၼ်ႁူဝ် ၼင်ႈၵိၼ်လဝ်ႈပီႇယႃႇ တီႈၼႂ်းလၢၼ်ႉသေ ပလိၵ်ႈမၢၼ်ႈၵေႃႉၼိုင်ႈ မဝ်းယဝ်ႉ ထုၵ်ႇမၢၵ်ႇပွမ်း တီႈၼႂ်းထူင်လၢႆး ဢၼ်မၼ်းၸၢႆးပႃးၵႂႃႇၼၼ်ႉ ဢွၵ်ႇမႃးလဵၼ်ႈသေ ၵႂႃႇငၢပ်ႈၺႃး ၼဵၼ်မၢၵ်ႇပွမ်းလႄႈ လႆႈတႅၵ်ႇ တိူဝ်ႉၸပ်းၸဝ်ႈလၢၼ်ႉ ဝႃႈၼႆ။ ပလိၵ်ႈမၢၼ်ႈသွင်ၵေႃႉၼၼ်ႉတႄႉ လႆႈတၢႆၵႂႃႇ ဢွင်ႈတီႈပိူင်ပဵၼ်ၼၼ်ႉ ၼႆယဝ်ႉ။ ပလိၵ်ႈမၢၼ်ႈ ပိုၼ်ၽၢဝ်ႇဝႃႈ မိူဝ်ႈၽွင်းပလိၵ်ႈမၢၼ်ႈၵေႃႉၼိုင်ႈ ထုၵ်ႇမၢၵ်ႇပွမ်း တီႈၼႂ်းထူင် ဢွၵ်ႇမႃးလဵၼ်ႈၼၼ်ႉ ၸဝ်ႈလၢၼ်ႉၵႅတ်ႉၶူၼ်ႁူဝ် လႄႈ ပလိၵ်ႈမၢၼ်ႈထႅင်ႈၵေႃႉၼိုင်ႈ လႆႈမီးလွင်ႈႁႄႉႁၢမ်ႈ ယႃႇပေဢဝ်မၢၵ်ႇပွမ်း ဢွၵ်ႇမႃးလဵၼ်ႈ ဝႃႈၼႆယူႇ။ ၵူၺ်းလူၺ်ႈလွင်ႈမၢၵ်ႇလႆႈတႅၵ်ႇ လႄႈ မၢၵ်ႇပွမ်း ပဵၼ်သႅၼ်းလႂ်ၼႆၼၼ်ႉ တိုၵ်ႉၵူတ်ႇထတ်းဝႆႉယူႇလႄႈ တေဢမ်ႇပႆႇၸၢင်ႈလၢတ်ႈ ႁူဝ်ယွႆႈမၼ်း ဝႃႈၼႆဢႃႈ။ ဝၢၼ်ႈသီႇၵိပ်ႇ ဢိူင်ႇသီႇၵိပ်ႇၼႆႉ ပေႃးဢဝ်ပိူင်ၶွတ်ႇၽွတ်ႈ လူင်ပွင်ၸိုင်ႈ မိူဝ်ႈပီ 2014 ဝႃႈၼႆၸိုင် တေတူၵ်းယူႇဝႆႉၼႂ်းၸႄႈဝဵင်းၼွင်တလႃး ၼႆၼေႃႈ ဢၼ်ပဵၼ်ၵိင်ႇၽႄ ၸႄႈဝဵင်းပၢင်လွင်း ၸႄႈတွၼ်ႈတူၼ်ႈတီး ဝႃႈၼႆ ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တေလႆႈဝႃႈ တၢင်းငိူင်ႉငႃႉၵေႃႈဝႃႈၶႃႈ ၵေႃႈဢမ်ႇႁူႉၼႆၵေႃႈ ပဵၼ်သိုၵ်းၼႆၼေႃႈ။ ဢၼ်ၼႆႉၶႃႈ ၵေႃႈဝႃႈ မိူၼ်ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇဝႃႈဝႆႉၼၼ်ႉၼႆၶႃႈၼေႃႈ၊ ႁဵတ်းလီၵေႃႈလႆႈလီၶႃႈ၊ ႁဵတ်းႁၢႆႉၵေႃႈလႆႈႁၢႆႉၶႃႈ။ ဢၼ်ၼႆႉၶႃႈ ဢမ်ႇဝႃႈပလိၵ်ႈမိူင်းလႂ် ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းမၢၼ်ႈၶႃႈ ပလိၵ်ႈလီၼႆႉ ဢမ်ႇပေႃးၶႂ်ႈမီးၶႃႈ၊ မီးတႄႉပလိၵ်ႈႁၢႆႉႁၢႆႉၼႆႉၼေႃႈ။ ၵႂႃႇယႃႉၵႂႃႇၵဝ်း ဢဝ်ငိုၼ်းပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ၵႂႃႇပေႉၵိၼ်လူလၢႆ ႁိမ်ဢဝ် ဢၼ်ၼႆႉၶႃႈ ဢထမ်ႇမ တဵၵ်းတဵင်ဢဝ်ၼႆႉၼေႃႈ ငိုၼ်းတွင်းပိူၼ်ႈၼႆႉၼေႃႈ ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၶႃႈ ႁဝ်းၶႃႈႁဵတ်းလီၼႆႉၵေႃႈ ၵူၼ်းလီၽီၵုမ်ႇ ဢၼ်ဝႃႈၼၼ်ႉၼႃႇၼေႃႈ၊ ၵူၼ်းႁၢႆႉၼႆႉၵေႃႈ ၽီဢမ်ႇၵုမ်ႇၶႃႈ။ ၵူၼ်းႁဝ်းႁဵတ်းလီၵေႃႈလႆႈလီၶႃႈ၊ ႁဵတ်းႁၢႆႉၼႆႉၵေႃႈ တေလႆႈႁၢႆႉၶႃႈ။ တူၺ်းၼႆႉၶႃႈ တူၺ်းဢၢႆႈမၢၼ်ႈၵမ်ႇလမ်သႃးၶဝ်ၼႆႉၼႆႉၼေႃႈ တီႈဢၼ်လႆႈလူႉလႆႈတၢႆၵႂႃႇသွင်ၵေႃႉၼႆႉၼႆႉၼေႃႈ။ ယဝ်ႉၵေႃႈ ပႃးၸဝ်ႈၶွင်လၢၼ်ႉၵႅတ်ႉၶူၼ်ႁူဝ် ထႅင်ႈၼိုင်ႈၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈထီႉၼိုင်ႈၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၵိၼ်လဝ်ႈမဝ်းယႃႈၼႆႉၼေႃႈ။ ၵေႃႈမဝ်းယဝ်ႉၵေႃႈ ၼႆႉၶႃႈ မဝ်းယဝ်ႉၵေႃႈ ဢမ်ႇႁူႉသင် ဢၼ်ဝႃႈၼၼ်ႉၼႃႇၼႃႇ။ ဢၼ်ၼႆႉၶႃႈ ၵေႃႈဝႃႈ တေဢဝ်မႃးလဵၼ်ႈၼႆႉၼေႃႈ။ ၵူၺ်းၸဝ်ႈၶွင်လၢၼ်ႉၵႅတ်ႉၶူၼ်ႁူဝ်လႄႈ တႆးၵေႃႉမၼ်း တီႈဢၼ်ပဵၼ်ပလိၵ်ႈၼၼ်ႉ မႃးႁႄႉႁၢမ်ႈၼႆၼေႃႈ။ ၵူၺ်း ႁႄႉႁၢမ်ႈဢမ်ႇတၼ်းယဝ်ႉၶႃႈ။ ပေႃးၸၼ်သေႃးမၼ်းဢွၵ်ႇၼႆၵေႃႈ မၼ်းတေတႅၵ်ႇၵမ်းလဵဝ်ၶႃႈ မၢၵ်ႇၼႆႉ။ ၵွပ်ႈဝႃႈ ဢမ်ႇၸႂ်ႈတၢင်းလဵၼ်ႈၼႆၶႃႈၼေႃႈ၊ ဢမ်ႇၸႂ်ႈမၢၵ်ႇၵဝ်ႇၼႆၼေႃႈ၊ မၼ်းပဵၼ်မၢၵ်ႇပွမ်ဢၼ်တႄႉလႄႈ ဢၼ်ပိူၼ်ႈဢဝ်ဝႆႉ တိုၵ်းဝႆႉယိုဝ်းၵၼ်ၼႆၼေႃႈ။ ပေႃးၸၼ်သေႃးၵေႃႈ တေလႆႈဝိုတ်ႉၵမ်းလဵဝ်ၶႃႈ။ သင်ဝႃႈႁဝ်းၶႃႈ ဢမ်ႇဝိုတ်ႉၵမ်းလဵဝ်ၼႆၵေႃႈ ႁဝ်းၼၼ်ႉ တေၺႃးမၢၵ်ႇတႅၵ်ႇသႂ်ႇ ယဝ်ႉၵေႃႈ တေတၢႆၵႂႃႇၵမ်းသိုဝ်ႈၶႃႈ။ ၵွပ်ႈဝႃႈ ထွမ်ႇၸိုဝ်ႈမၼ်းၵေႃႈ ႁူႉယဝ်ႉၼႆၼေႃႈ ဝႃႈပဵၼ်မၢၵ်ႇၼႆၼေႃႈ။ ဢမ်ႇဝႃႈတေပဵၼ်မၢၵ်ႇပွမ်ၵေႃႈလီ မၢၵ်ႇၵူႈလၢႆးလၢႆး မၢၵ်ႇၵွင်ႈၸႂ်ႉၵႂႃႇၸိူဝ်းၼႆႉၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ လႆႈထူပ်းလႆႈႁၼ်ၼႆၵေႃႈ ယႃႇပေဢဝ်မႃးလဵၼ်ႈၶႃႈ။ ၵွပ်ႈဝႃႈမၼ်းဢမ်ႇၸႂ်ႈတၢင်းလဵၼ်ႈၼႆၼေႃႈ။ သင်ဝႃႈယူႇၼႂ်း ၼႃႈတီႈတပ်ႉသိုၵ်းၸိုင်ႈတႆး RCSS ၵုမ်းၵမ်ဝႆႉၼႆၵေႃႈ လူဝ်ႇလႆႈၵႂႃႇလၢတ်ႈ ၸဝ်ႈၼႃႈတီႈပလိၵ်ႈၶဝ်ၶႃႈ။ ဢမ်ႇၼၼ်ၼႆၵေႃႈ လူဝ်ႇလႆႈၵႂႃႇလၢတ်ႈ ၸဝ်ႈၼႃႈတီႈၸုမ်းလႂ်ၵေႃႈလႆႈၼႆၼေႃႈ၊ ဢမ်ႇဝႃႈတေပဵၼ်မၢၼ်ႈ ဢမ်ႇဝႃႈတေပဵၼ်တႆးၼႆၼေႃႈ။ ၵွပ်ႈဝႃႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆၵေႃႈ ဢမ်ႇလႆႈမီးတၢင်းႁူႉလွင်ႈ ၵဵဝ်ႇၵပ်း မၢၵ်ႇၵွင်ႈ မၢၵ်ႇမိုဝ်းၸိုၼ်းယၢမ်း ၸိူဝ်းၼႆႉၼႆၶႃႈၼေႃႈ။ ၵွပ်ႈဝႃႈ မၼ်းဢမ်ႇၸႂ်ႈၶွင်လဵၼ်ႈၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆၼေႃႈ။ မၢၵ်ႇၼႆႉ ဢမ်ႇဝႃႈတေပဵၼ်မၢၵ်ႇၵွင်ႈ ဢမ်ႇဝႃႈတေပဵၼ်မၢၵ်ႇပွမ် မၢၵ်ႇသင်သေဢမ်ႇဝႃႈၶႃႈ၊ သင်ဝႃႈႁဝ်းၶႃႈ လႆႈထူပ်းလႆႈႁၼ် တူၵ်းယူႇၸွမ်းတႃႈၸွမ်းတၢင်း ၼႂ်းႁႆႈၼႂ်းသူၼ် ၸႃႉၵႂႃႇၸိူဝ်းၼႆႉၶႃႈ ႁဝ်းၶႃႈလူဝ်ႇလႆႈ လၢတ်ႈၼႄ ၸဝ်ႈၼႃႈတီႈၶဝ်ၼႆႉ ဢမ်ႇဝႃႈပဵၼ်ၸဝ်ႈၼႃႈတီႈ တပ်ႉသိုၵ်းၸိုင်ႈတႆးၶဝ်ၵေႃႈလီၶႃႈ၊ ၸဝ်ႈၼႃႈတီႈ ၽၢႆႇလႂ်ၵေႃႈလီၼႆႉ လူဝ်ႇလႆႈလၢတ်ႈၸဝ်ႈၼႃႈတီႈ တီႈလီတီႈသုတ်းၼႆႉၼေႃႈ။ ႁဝ်းၶႃႈ ယႃႇပေၵႂႃႇယုင်ႈၵႂႃႇၵဝ်းၸွမ်းမၼ်းၶႃႈ၊ မၼ်းဢမ်ႇၸႂ်ႈတၢင်းလဵၼ်ႈၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ယွၼ်ႉပၢင်တိုၵ်း ၼႂ်းၸႄႈဝဵင်းယႃႉတေႉတွင်ႇ ႁၢဝ်ႈႁႅင်းလႄႈ ၵူၼ်းမိူင်းလႆႈမၢတ်ႇၸဵပ်း ယွၼ်ႉပၢင်တိုၵ်းသီႇၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 2020 လိူၼ် 8 လွင်ႈ 12 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ်ၼၼ်ႉၼႃႇ သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁိမ်းဝၢၼ်ႈၵျွၵ်ႉတၢၼ်း ၸႄႈဝဵင်းယႃႉတေႉတွင်ႇ မိူင်းရၶႅင်ႇပွတ်းႁွင်ႇ လႄႈ ႁဵတ်းႁႂ်ႈၵူၼ်းဝၢၼ်ႈ ဢၼ်ယူႇသဝ်းၼႂ်းပိုၼ်ႉတီႈ လႆႈမၢတ်ႇၸဵပ်းသီႇၵေႃႉ ဢိၵ်ႇလႄႈ ပၢႆႈၽေးပၢင်တိုၵ်းတင်းၼမ် ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄ သိုဝ်ႇၶၢဝ်ႇ BBC ဝႃႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 2020 ယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉၼႃႇ ၸၢႆးသိုၵ်းရၶႅင်ႇ AA လႄႈ သိုၵ်းမၢၼ်ႈ ၽၢႆႇၺႃးၵၼ် တီႈႁိမ်းဝၢၼ်ႈၵျွၵ်ႉတၢၼ်းသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တႄႉတႄႉၵေႃႈ ဢမ်ႇလႆႈႁိုင်သင်သေတႃႉ ယၢမ်းၵၢင်ဝၼ်း 12 မူင်း ဝၢႆးသေပဵၼ်ပၢင်တိုၵ်းၵၼ်ယဝ်ႉၼၼ်ႉၼႃႇ သိုၵ်းမၢၼ်ႈဢဝ်ႁိူဝ်းမိၼ်ၼႃႇ တိုၵ်း M-1 35 မၢၵ်ႇလူင်ၼႃႇ ပိုတ်းယိုဝ်းတေႃႇထိုင် ယၢမ်းႁူဝ်ၶမ်ႈၼႃႇ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇ ယိုဝ်းၵႂႃႇၵႃႈဝႃႈၵႃႈပဵၼ်လႄႈ ႁဵတ်းႁႂ်ႈၵျွင်းမုၼ်ၸဝ်ႈလႄႈ ႁိူၼ်းၵူၼ်းဝၢၼ်ႈၵမ်ႈၽွင်ႈၼႃႇ ၾႆးလႆႈမႆႈၵႂႃႇၼႆယဝ်ႉ။ မိူဝ်ႈလိူၼ်ထီႉ 6 ၼႆႉၼေႃႈ 2020 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈ တေမီးလွင်ႈၵႂၢတ်ႇလၢင်ႉၼႃႈလိၼ်ၼႆသေ ၸုမ်းလူင်ပွင်ၸိုင်ႈ ပိုၼ်ၽၢဝ်ႇႁႂ်ႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း တီႈၵျွင်း တီႈၵျွၵ်ႉတၢၼ်းၼႆႉၼေႃႈ တႃႇ 40 ဝၢၼ်ႈပၢႆ ငိူင်ႉဝႄႈ ၶၢႆႉပၢႆႈဝႆႉ ဝႃႈၼႆ။ ယွၼ်ႉၸုမ်းလူင်ပွင်ၸိုင်ႈ ပိုၼ်ၽၢဝ်ႇဝႃႈ သိုၵ်းမၢၼ်ႈ တေမီးလွင်ႈၵႂၢတ်ႇလၢင်ႉၼႃႈလိၼ် ၼႂ်းပိုၼ်ႉတီႈၵျွၵ်ႉတၢၼ်းၼႆလႄႈ ၵူၼ်းဝၢၼ်ႈ ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ၼပ်ႉႁူဝ်မိုၼ်ႇ လႆႈၶၢႆႉပၢႆႈယူႇသွၼ်ႈသဝ်းဝႆႉ တီႈလွတ်ႈၽေး ၵမ်ႈၽွင်ႈ ပၢႆႈၶဝ်ႈဝဵင်းၸိတ်ႉတူၺ်ႇ ဝႃႈၼႆ။ မိူဝ်ႈပူၼ်ႉမႃး ၼႂ်းလိူၼ်ထီႉ 6 2020 ၼၼ်ႉၵေႃႈ သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၶဵင်ႇၶႃႇလီႇၼႆႉၼေႃႈ ၼႂ်းၸႄႈဝဵင်းယႃႉတေႉတွင်ႇ လႄႈ ၵူၼ်းဝၢၼ်ႈ ဢၼ်ယူႇသဝ်းၼႂ်းပိုၼ်ႉတီႈ လူႉတၢႆၼိုင်ႈၵေႃႉ ဢိၵ်ႇတင်းလႆႈပၢႆႈၽေးပၢင်တိုၵ်းထႅင်ႈတင်းၼမ် ဝႃႈၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉၵေႃႈ လိူၼ် 8 လိူၼ်ထူၼ်ႈ 7 ၼႆႉၼေႃႈ 2020 ပူၼ်ႉမႃးၼၼ်ႉၵေႃႈ လိူၼ် 8 လွင်ႈ 3 ၶမ်ႈ ပီတႆး 2114 ၼီႈ ၸုမ်းၽွမ်ႉႁူမ်ႈၸၢဝ်းၶိူဝ်းရၶႅင်ႇ REC ပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်း သိုၵ်းရၶႅင်ႇ လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ၼႆႉ ၵူၼ်းဢၼ်လႆႈပၢႆႈၽေးပၢင်တိုၵ်း မီးၸမ် 200,000 ယဝ်ႉသေ ၵူၼ်းဢၼ်လႆႈလူႉတၢႆမၢတ်ႇၸဵပ်း ယွၼ်ႉပၢင်တိုၵ်းၵေႃႈ ၼမ်ၶိုၼ်ႈမႃးယူႇတိၵ်းတိၵ်း ဝႃႈၼႆ။ သိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်း တင်ႈတႄႇဝၼ်းထီႉ 10 လိူၼ်ထူၼ်ႈ 5 ၼႆႉၼေႃႈ တေႃႇထိုင် 2020 ဝၼ်းထီႉ 31 လိူၼ်ထူၼ်ႈ 8 ၶႃႈ ၶၢဝ်းတၢင်း 3 လိူၼ်ပၢႆ ဝႃႈၼႆသေတႃႉ သိုၵ်းမၢၼ်ႈတိုၵ်ႉမီးလွင်ႈပိုတ်ႇၼႃႈသိုၵ်း ၼႂ်းပိုၼ်ႉတီႈၸၢဝ်းၶိူဝ်းယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၼွၵ်ႈလိူဝ်သေၼၼ်ႉ သိုၵ်းမၢၼ်ႈပူၼ်ႉပႅၼ်လိၵ်ႈၶေႃႈမၢႆ NCA သေ ပိုတ်ႇၼႃႈသိုၵ်းၸူး ၼႂ်းပိုၼ်ႉတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ဢိၵ်ႇတင်းႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းလိၵ်ႈၶေႃႈမၢႆ NCA သေဢမ်ႇၵႃး ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသလၢႆၸိုင်ႈတႆး တဵၵ်းတဵင် ၼႄတၢင်းပေႃႉထုပ်ႉလႄႈ လူလၢႆ ၶႃႈႁႅမ်တၢႆၵူၼ်းမိူင်းထႅင်ႈတင်းၼမ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ဢမ်ႇဝႆႉၵႃႈၶၼ်သင် ၼႂ်းသဵၼ်ႈတၢင်း NCA သေဢမ်ႇၵႃး ၶဝ်ႈမႃးပူၼ်ႉပႅၼ်ၼႆႉၼေႃႈ သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသလၢႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၵေႃႈဝႃႈလႆႈၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၵၼ်ၶႃႈ။ ထႆးပၼ်မိူင်းႁူမ်ႈတုမ် ၵူႈယိမ်ငိုၼ်း 44 လၢၼ်ႉတေႃႇလႃႇ တႃႇၸႂ်ႉတိုဝ်းၼႂ်းၵၢၼ်ၾႆးၾႃႉ ဝႃႈၼႆ။ ပုၼ်ႈတႃႇၸႂ်ႉတိုဝ်းၵၢၼ်ႁဵတ်းသၢင်ႈၾႆးၾႃႉ ပေႃးတေၶိုၼ်ႈယႂ်ႇၶိုတ်းၵၢပ်ႈၼၼ်ႉၼႃႇ မိူင်းထႆးပၼ်မိူင်းႁူမ်ႈတုမ် ၵူႈႁိမ်ငိုၼ်း 44 လၢၼ်ႉတေႃႇလႃႇဢမေႇရိၵၢၼ်ႇ ငိုၼ်းထႆးၵေႃႈ 1 လၢၼ်ႉ 4 ၼႆယဝ်ႉ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 2020 လိူၼ် 8 လွင် 11 ၶမ်ႈ ပီတႆး 2114 ၼႆႉ သိုဝ်ႇၶၢဝ်ႇ ဢွၵ်ႇၼႄဝႆႉဝႃႈ ၽူႈၶၢၼ်ပၢၵ်ႇလူင်ပွင်ၸိုင်ႈထႆး လၢတ်ႈဝႃႈ ထႆးပၼ်ၵူႈငိုၼ်း 44 လၢၼ်ႉတေႃႇလႃႇ တႃႇၸႂ်ႉတိုဝ်းၼႂ်းၵၢၼ်ၾႆးၾႃႉ တီႈဝဵင်းတႃႈၵုင်ႈၼႆယဝ်ႉ။ ယူႇတီႈၸွမ်ၽွင်းလူင် ဢူးတွင်းထုၼ်း ႁွင်ႈၵၢၼ်ၽၢႆႇ လွင်ႈလူင်းတိုၼ်းလၢင်း လႄႈ ၵပ်းသိုပ်ႇၵၢၼ်ပၢႆးမၢၵ်ႈမီး ၸွမ်းၼွၵ်ႈမိူင်းၵေႃႈ တႅမ်ႈတၢင်ႇဝႆႉၼိူဝ်ၾဵတ်ႉပုၵ်ႉသုၼ်ႇတူဝ်ဝႃႈ ပုၼ်ႈတႃႇ မိူင်းႁိမ်းႁွမ်း ပေႃးတေမီးလွင်ႈၶိုၼ်ႈယႂ်ႇၼႆသေ မိူင်းထႆး တႅပ်းတတ်းပၼ်တၢင်းၸွႆႈထႅမ် တီႈမိူင်းႁူမ်ႈတုမ်ၼႆယဝ်ႉ။ ငိုၼ်းၵူႈပွၵ်ႈၼႆႉ ပဵၼ်ငိုၼ်းဢၼ်လုၵ်ႉမႃးတီႈၸုမ်းပၢႆးမၢၵ်ႈမီး လႄႈ လွင်ႈမုၼ်းလႅင်းၶိုၼ်ႈယႂ်ႇ မိူင်းႁိမ်းႁွမ်း ဢၼ်မီးတီႈမိူင်းထႆးသေ လိၵ်ႈၶေႃႈမၢႆ ငိုၼ်းၵူႈ ၶၢဝ်းယၢမ်းႁိုင် မီး 30 ပီ၊ ၶၢဝ်းယၢမ်းတႅၼ်းၶိုၼ်း မီးသုၼ်ႇၵိုတ်းယင်ႉလႆႈ 10 ပီ လႄႈ ငိုၼ်းၶီႈတေႃႇ 1 ပီ 1.5% ၼႆယဝ်ႉ။ ၸွမ်းၼင်ႇၶေႃႈတူၵ်းလူင်း လႆႈၸႂ်ၵၼ်ၼၼ်ႉၼႃႇ မိူင်းႁူမ်ႈတုမ် တေလႆႈၸႂ်ႉတိုဝ်း ၵုၼ်ႇၵႃႉတၢင်းၶၢႆ ဢၼ်မိူင်းထႆးႁဵတ်းဢွၵ်ႇ တႃႇႁူဝ်ပၢၵ်ႇ 50 50 လႄႈ မိူင်းႁူမ်ႈတုမ် တေလႆႈႁွင်ႉၽူႈလူင်ႉလႅၼ်ႇၽၢႆႇၾႆးၾႃႉ ၵူၼ်းမိူင်းထႆး ဢၼ်မီးဝႆႉတီႈမိူင်းႁူမ်ႈတုမ် မႃးႁဵတ်းသၢင်ႈၼႂ်းၵၢၼ်ငၢၼ်းၼၼ်ႉ ပႃးထႅင်ႈ ဝႃႈၼႆ။ လွၵ်းလၢႆးဢၼ်ၼႆႉ ပဵၼ်ပုၼ်ႈတႃႇၵူၼ်းမိူင်းထႆး မီးၼႃႈၵၢၼ်တႃႇႁဵတ်းသၢင်ႈပႃး ၵေႃႉပိူင်ၼိုင်ႈ ပဵၼ်လွင်ႈၵမ်ႉၸွႆႈ တႃႇၶူဝ်းၶွင်ၵုၼ်ႇၵႃႉတၢင်းၶၢႆ မိူင်းထႆးၵေႃႈ ပိူင်ၼိုင်ႈၼႆယူႇ။ ထႅင်ႈလွင်ႈၼိုင်ႈၵေႃႈ ပုၼ်ႈတႃႇၽူႈပၢႆးမၢၵ်ႈမီးၶဝ် ပေႃးတေၸၢင်ႈမႃးလူင်းတိုၼ်းလၢင်း ၼႂ်းမိူင်းႁူမ်ႈတုမ် ၵေႃႈပိူင်ၼိုင်ႈၼႆသေ လိၵ်ႈၶေႃႈမၢႆလူင်းလၢႆးမိုဝ်း ငိုၼ်းၵူႈၼၼ်ႉၼႃႇ ၸၢင်ႈလႆႈသႂ်ႇပႃးၵႂႃႇၼင်ႇၼႆ။ ငိုၼ်းၵူႈၼိုင်ႈၶိုင်ႈတႄႉ လုၵ်ႉမႃးတီႈလူင်ပွင်ၸိုင်ႈထႆး ၼႂ်းငိုၼ်းဝၢတ်ႇ ၼႂ်းပီ 2021 တေႃႇထိုင် 2023 ဢၼ်ၵိုတ်းထႅင်ႈၼိုင်ႈၶိုင်ႈသမ်ႉ လုၵ်ႉတီႈတၢင်းၸုမ်းသေ ၵူႈဢဝ်မႃးၼႆယဝ်ႉ။ လိူဝ်သေမိူင်းၶႄႇ မိူင်းသိင်ႇၵပူဝ်ႇယဝ်ႉ မိူင်းထႆးပဵၼ်မိူင်းထီႉသၢမ် ဢၼ်မႃးလူင်းတိုၼ်းလၢင်း ၵၢၼ်ပၢႆးမၢၵ်ႈမီး လူင်းတိုၼ်းၼႂ်းမိူင်းႁူမ်ႈတုမ် ၼမ်လိူဝ်သေပိူၼ်ႈ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူင်းထႆးၼႆႉၼေႃႈ ၵေႃႈပၼ်မိူင်းမၢၼ်ႈ မိူင်းႁူမ်ႈတုမ် ၵူႈႁိမ်ငိုၼ်း 44 လၢၼ်ႉတေႃႇလႃႇ ဝႃႈၼႆၶႃႈ။ ၵေႃႈၼမ်ယူႇမိူၼ်ၵၼ်ၼႆႉၼေႃႈ တႃႇတေၵေႃႇသၢင်ႈ ႁူင်းၾႆးၾႃႉၼႆႉၼေႃႈ ႁႂ်ႈပေႃးၶိုတ်းၵၢပ်ႈယဝ်ႉၵေႃႈ ၶိုတ်းပၢၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီၵေႃႈဝႃႈလႆႈၶႃႈ။ ၵေႃႈဝႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၵေႃႈ တေလႆႈမီးငိုၼ်း ယဝ်ႉၵေႃႈ တေလႆႈႁဵတ်းၾႆးၾႃႉ ႁႂ်ႈပေႃးၶိုတ်းၵၢပ်ႈၶိုတ်းပၢၼ်ၼႆႉၼေႃႈ မိူၼ်ၼင်ႇမိူင်းၸိုင်ႈထႆး ၸိူဝ်းၼႆႉၶႃႈ။ ဢၼ်ၼႆႉၶႃႈ ပဵၼ်လွင်ႈလီယူႇလွင်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၾႆးၾႃႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း မီးမိူင်းသင်လၢႆလၢႆၼႆႉၼေႃႈ တီႈဢၼ်မႃးၸွႆႈထႅမ်မိူင်းမၢၼ်ႈၼႆႉၼေႃႈ။ ထီႉၼိုင်ႈၼႆႉ ပဵၼ်ဝႆႉမိူင်းၶႄႇၼႆႉၼေႃႈ၊ ထီႉသွင်ၵေႃႈ မိူင်းသိင်ႇၵပူဝ်ႇ၊ ထီႉသၢမ်ၵေႃႈ ပဵၼ်ဝႆႉမိူင်းၸိုင်ႈထႆးၶႃႈ။ ဢၼ်ၼႆႉၶႃႈ မိူင်းၶႄႇ မိူင်းသိင်ႇၵပူဝ်ႇ ယဝ်ႉၵေႃႈ မိူင်းၸိုင်ႈထႆးၼႆႉၼေႃႈ တီႈဢၼ်မႃးၵႃႉမႃးၶၢႆမိူင်းမၢၼ်ႈ ယဝ်ႉၵေႃႈ ၸွႆႈလိူဝ်မိူင်းမၢၼ်ႈၶႃႈ မီးယူႇသၢမ်မိူင်းၼႆႉၼေႃႈ မိူင်းၶႄႇ မိူင်းသိင်ႇၵပူဝ်ႇ ယဝ်ႉၵေႃႈ မိူင်းၸိုင်ႈထႆးၼႆႉၼေႃႈ တီႈဢၼ်မႃးၸွႆႈထႅမ် မိူင်းႁူမ်ႈတုမ်မိူင်းမၢၼ်ႈ လႄႈ မိူင်းသၼ်လွႆၸိုင်ႈတႆးၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ တေမီးယူႇဝႆႉသၢမ်မိူင်းၼႆႉၼေႃႈ မိူင်းၶႄႇ သိင်ႇၵပူဝ်ႇ ယဝ်ႉၵေႃႈ မိူင်းၸိုင်ႈထႆးၶႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၵေႃႈ ၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈ ၵူတ်းပၼ်တီႈၶိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း ၼႂ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၶႃႈ။ မႂ်ႇသုင်ၶႃႈ။